ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ ၵေႃႈၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ် လွင်ႈၶၢဝ်ႇလၢၵ်ႇလၢၵ်ႇလၢႆးလၢႆး တၢင်းမိူင်းထႆး ဢွၵ်ႇမႃးထႅင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ ၵွၼ်ႇႁဝ်းၶႃႈတေလၢတ်ႈၶၢဝ်ႇလၢၵ်ႇလၢႆးၼႆႉၵေႃႈ ႁဝ်းၶႃႈတေမႃး တွင်ႈတၵ်ႉပီႈၼွင်ႉၶဝ် တႃႇတေၶိုၼ်ႈလွႆတႆးလႅင်းၼႆၶႃႈၼေႃႈ။ ပီၼႆႉ ၶႃႈၸၢႆးၶမ်းလၢဝ်ၵေႃႈ တေၶိုၼ်ႈလွႆတႆးလႅင်း မိူၼ်ပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈမိူဝ်းႁၼ် ၵေႃႉသိုၵ်းၵေႃႉႁၢၼ်ၶဝ်ၶႃႈၼေႃႈ၊ မိူဝ်းပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်ၶဝ် ၼိူဝ်လွႆတႆးလႅင်းၼႆၶႃႈၼေႃႈ။ ပီႈၼွင်ႉၵေႃႉလႂ်ၽႂ် ၶႂ်ႈၸွႆႈထႅမ်ပႃႇရၵ်ႉၶျွင်ႇၶႃႈၼေႃႈ ၵေႃႈႁဵတ်းၼမ်ႉၽိတ်ႉပႃႇရၵ်ႉၶျွင်ႇမိူဝ်းၵေႃႈတေလီၼႆၶႃႈ။ ၶႃႈၵေႃႈတေႁဵတ်းၼမ်ႉၽိတ်ႉပႃႇရၵ်ႉၶျွင်ႇမိူဝ်းၼႆၶႃႈၼေႃႈ။ ၶႃႈတေဢမ်ႇသႂ်ႇထူဝ်ႇၼဝ်ႈၼႆၶႃႈၼေႃႈ၊ ၼမ်ႉၽိတ်ႉပႃႇရၵ်ႉၶျွင်ႇၶႃႈၼႆၶႃႈၼႃႇ။ ပေႃးႁဝ်းၶႃႈသႂ်ႇထူဝ်ႇၼဝ်ႈၼႆၼႆ မၼ်းပေႃးဝႆႉႁိုင် မၼ်းတေမဵၼ်ၶႃႈၼေႃႈ။ ပေႃးႁဝ်းႁဵတ်းၼမ်ႉၽိတ်ႉပႃႇရၵ်ႉၶျွင်ႇ သႂ်ႇၼမ်ႉၽိတ်ႉၼႆ မိူဝ်ႈႁဝ်းႁဵတ်းမႂ်ႇ 1 ဝၼ်း 2 ဝၼ်းၼႆ မၼ်းဝၢၼ်ယူႇၶႃႈၼေႃႈ။ ပေႃးႁိုင်မႃးၼႆ မၼ်းတေမဵၼ်ဢၢပ်ႇၶႃႈၼေႃႈ၊ ထူဝ်ႇၼဝ်ႈၼႆ မၼ်းၸၢင်ႈမဵၼ်ၶႃႈ။ ယွၼ်ႉပိူဝ်ႈၼၼ် ၶႃႈတေသႂ်ႇၽၵ်းမီႇႁေႃႈႁေ ထူဝ်ႇလိၼ်ႁေ ယဝ်ႉၵေႃႈတေမီးပရူဝ်ႇတိၼ်းၸေးၼႆၶႃႈၼေႃႈ။ ပရူဝ်ႇတိၼ်းၸေးၼႆႉၵေႃႈ ၶႅမ်ႉၼႃႇၶႃႈၼေႃႈ။ ၼိုင်ႈထူင်ၵေႃႈ ပိူၼ်ႈၶၢႆ 100 ဝၢတ်ႇၵေႃႈၶႃႈၼႃႇ။ ၶႃႈတေၵႂႃႇသိုဝ်ႉဢၼ်ၼၼ်ႉမႃးႁေ ႁဵတ်းပႃႇရၵ်ႉၶျွင်ႇ တေႁဵတ်းပဵၼ်ထူင်ပဵၼ်ထူင်ႁေ မိူဝ်းတွၼ်ႈၵေႃႉသိုၵ်းၵေႃႉႁၢၼ်ၶဝ်ၶႃႈၼေႃႈ။ တေႁဵတ်းၼမ်ႁႃႉႁဵတ်းဢေႇၼႆၼၼ်ႉတႄႉၵေႃႈ ယူႇတီႈၶႃႈပွင်ပဵၼ်လႆႈၼႆၶႃႈၼေႃႈ။ ပေႃးတေဝႃႈႁဵတ်းၼမ်ၼမ်ၼႆၵေႃႈ ဢဵၼ်ႁႅင်းႁဝ်းၵေႃႈ သမ်ႉဢမ်ႇမီးၼႆၵေႃႈ ဢမ်ႇၸၢင်ႈႁဵတ်းၵေႃႈၶႃႈၼေႃႈ။ ဢဝ်ၵမ်ဢဵၼ်ႁႅင်းၸဝ်ႈၵဝ်ႇမီးလႆႈၼႆၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ ပေႃႈလုင်းၸၢႆးႁဝ်းၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၼႆႉၵေႃႈ လႆႈယိၼ်းၶၢဝ်ႇမႃးဝႃႈ ပေႃႈလုင်းၸၢႆးႁဝ်း တေတွၼ်ႈမိူဝ်း ၽႃႈၸဵတ်ႉၼႃႈ တႃႇၵေႃႉသိုၵ်းၵေႃႉႁၢၼ်ၶဝ်ၼႆၶႃႈၼေႃႈ။ ၼႆႉၵေႃႈ ၶႃႈၵေႃႈ ယိၼ်းၸူမ်းပေႃႈလုင်းၸၢႆးႁဝ်း ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပိူၼ်ႈၽၢတ်ႇပေႃႈၽၢတ်ႇမႄႈ ၽၢတ်ႇပီႈၽၢတ်ႇၼွင်ႉ ၽၢတ်ႇႁိူၼ်းၽၢတ်ႇယေးမႃးၶႃႈၼေႃႈ၊ ပိူၼ်ႈမႃးႁၢပ်ႇၵၢၼ်ၸိူဝ်ႉၸၢတ်ႈၶႃႈၼေႃႈ။ ႁဝ်းၶႃႈၵေႃႈ ဢီးလူပိူၼ်ႈ ဢီးလူၵေႃႉသိုၵ်းၵေႃႉႁၢၼ်ႁဝ်းၶဝ်။ ပိူၼ်ႈႁဵတ်းသိုၵ်းၼႆႉၵေႃႈ ဢမ်ႇတူၺ်းၸႂ်တွၼ်ႈတႃႇပိူၼ်ႈၵေႃႉလဵဝ်ၶႃႈၼေႃႈ။ သင်ၸိူဝ်ႉဝႃႈ ဝၢၼ်ႈမိူင်းလႆႈၵတ်းယဵၼ်မႃး ယွၼ်ႉၶဝ်ၼႆၵေႃႈ ႁမ်ႉပႃးတွၼ်ႈတႃႇႁဝ်းႁႃး ၸိူဝ်းၼႆႉၼင်ႇၵဝ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈၶဝ်ၸဝ်ႈႁဵတ်းသိုၵ်း တိုၵ်းဢဝ်မိူင်းတႆး လွတ်ႈလႅဝ်းၵွၼ်းၶေႃၼႆၵေႃႈ မၼ်းဢမ်ႇၸႂ်ႈတွၼ်ႈတႃႇၶဝ်ၵေႃႉလဵဝ်ၶႃႈၼေႃႈ၊ မၼ်းပဵၼ်တွၼ်ႈတႃႇၵူၼ်းတင်းၼမ်။ ပေႃးတၢႆသမ်ႉၶဝ်တၢႆၼၼ်ႉၶႃႈၼႃႇ၊ ပေႃးတုၵ်ႉၶ ၶဝ်သမ်ႉတုၵ်ႉၶ၊ ပေႃးဢၼ်လႆႈၸၢမ်ႇမႃးၵေႃႈ သမ်ႉပဵၼ်ၵူၼ်းဝၢၼ်ႈၵူၼ်းမိူင်းလႆႈၸၢမ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၸဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇသေၼႄးၶဝ် ဢမ်ႇလူဝ်ႇၵႂႃႇသမ်ႉတိူမ်းၶဝ်ၶႃႈၼေႃႈ။ ၵူၼ်းၵေႃႉဢၼ်သေၼႄးပိူၼ်ႈယူႇၼၼ်ႉ ဢၢပ်ႈ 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 တင်းဝၼ်းၼႆႉ မၼ်းတေဢမ်ႇၸွႆႈသင်ပိူၼ်ႈၶႃႈၼေႃႈ။ ယူႇတီႈၵဝ်ႇတီႈလဵဝ်ႁေၵေႃႈ သေၼႄးပိူၼ်ႈ တႅမ်ႈၶွမ်းမႅၼ်ႉဝႃႈပိူၼ်ႈ ႁဵတ်းၼၼ်ၶႃႈၼေႃႈ။ ၵေႃႉႁဵတ်းတႄႉ ပေႃးတေတၢႆ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ၵေႃႉယူႇလၢႆသမ်ႉပေႃးၶၢၼ်ႉ ပေႃးၼွၼ်းဝၼ်းလုၵ်ႉမႃး မႃးတူၺ်းၽဵတ်ႉတူၺ်းလၢႆးႁေ ၵမ်းၽူတ်ႉလူင်း ဝႃႈႁင်းပိူၼ်ႈၵေႃႉၼၼ်ႉၵေႃႉၼႆႉႁေၼႆ မဵဝ်းၼၼ်ႉ မၼ်းယၢပ်ႇၶႃႈၼႃႇ။ ၼွၼ်းတိုၼ်ႇလုၵ်ႉမႃး ပေႃးႁႅင်းၼႅတ်ႉႁႅင်းၽူင်းလႆႈလီ မိူၼ်မိူင်းထႆးၼႆႉတႄႉ ၶႂ်ႈတေၽူတ်ႉဝႃႈၸိူင်ႉႁိုဝ်ၵေႃႈဝႃႈၵႂႃႇ ၵေႃႈမၼ်းပဵၼ်ၵေႃႈသမ်ႉလႆႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈဝူၼ်ႉတူၺ်းဝႃႈ ၵေႃႉသိုၵ်းၵေႃႉႁၢၼ်ၶဝ် ပိူၼ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈမႃးၼႆၵေႃႈ ပိူၼ်ႈတုၵ်ႉၶ ပိူၼ်ႈဢမ်ႇလႆႈယူႇၸွမ်းပေႃႈၸွမ်းမႄႈ ၸွမ်းလုၵ်ႈၸွမ်းမေးၶႃႈၼေႃႈ၊ ဢမ်ႇလႆႈယူႇၸွမ်းၵေႃႉႁၵ်ႉၵေႃႉပႅင်းၼႆ။ မိူၼ်ၸိူင်ႉၶႃႈၼႆႉ တင်းပီႈဢၢႆႈၶႃႈၼႆႉ တေႃႇပေႃးတၢႆၽၢတ်ႇၵၼ်ၼႆ ႁၼ်ပီႈဢၢႆႈၶႃႈၶိုၼ်း သွင်ပွၵ်ႈၵူၺ်းၶႃႈၼေႃႈ။ ပီႈဢၢႆႈၶႃႈ မိူဝ်ႈမႃးႁဵတ်းသိုၵ်းၼႆႉ ၸဵမ်မိူဝ်ႈဢႃႇယုၶႃႈ 3 ၶူပ်ႇၼႆႉ ၶႃႈဢမ်ႇတွင်းလီၶႃႈၼေႃႈ။ ၽိူဝ်ႇထိုင်ဢႃႇယုၶႃႈ 7 ၶူပ်ႇၼႆႉ ပွၵ်ႈမႃးလႄႇႁိူၼ်းၶိုၼ်းပွၵ်ႈၼိုင်ႈၶႃႈၼေႃႈ။ ႁေၵေႃႈ မိူဝ်ႈ 8 ၶူပ်ႇၼႆႉ ပွၵ်ႈမႃးလႄႇႁိူၼ်းပွၵ်ႈၼိုင်ႈ ႁေၵေႃႈ တင်ႈတႄႇၼၼ်ႉမႃးၵေႃႈ ၶဝ်ၵႂႃႇယိုဝ်းၵၼ်တၢင်းဝႃႉၶႃႈၼေႃႈ၊ တၢင်းလွႆလၢၼ်ႉ မိူင်းတုမ်မိူင်းၵၢၼ်းၼႆႉၶႃႈၼေႃႈ။ လႆႈၵႂႃႇသဵင်ႈသၢႆၸႂ် တီႈၼႂ်းပၢင်တိုၵ်းၶႃႈၼေႃႈ။ ၼၼ်ႉၵေႃႈ သင်ၸိူဝ်ႉဝႃႈ ပီႈဢၢႆႈၶႃႈၼႆႉ မီးယူႇၼႆၵေႃႈ ဢႃႇယုမၼ်းၵေႃႈ မွၵ်ႈ 58 59 ယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈ သေလၢႆတႄႉတႄႉၶႃႈၼေႃႈ။ မၼ်းမိူၼ်ၼၼ်ၶႃႈ။ ဢၼ်ပီႈဢၢႆႈၶႃႈၼႆႉၵေႃႈ ဢမ်ႇပႆႇတၼ်းလႆႈတႄႇၼႃႈႁိူၼ်းၶႃႈၼေႃႈ၊ ၵႂႃႇသဵင်ႈၵၢမ်ႇသုတ်းမုၼ် တီႈၼႂ်းပၢင်တိုၵ်းၶႃႈၼေႃႈ။ မိူဝ်ႈႁဝ်းလဵၵ်ႉၼႆႉ ႁဝ်းၵေႃႈမွင်းဝႆႉ ပီႈဢၢႆႈႁဝ်းတေမႃးႁိူၼ်းမိူဝ်ႈလႂ်ၼႆ။ တႄႇဝႃႈ မႄႈႁဝ်းတႄႉၵေႃႈ ၵႆႉလႆႈမႃးလႄႇၶႃႈၼေႃႈ။ မိူဝ်ႈၼၼ်ႉၼႆႉ ပီႈဢၢႆႈႁဝ်းၶဝ်ၼႆႉ တူၵ်းၼႃႈတီႈတၢင်းၵျွင်းဝဵင်းဢိၼ်းၶႃႈၼေႃႈ၊ ပၢင်မႂ်ႇသုင်ၸိူဝ်းၼႆႉၶႃႈ၊ တၢင်းပဵင်းလူင်ၼႆႉၶႃႈၼေႃႈ။ ဝၢႆးမႃးၼႆႉ မႄႈႁဝ်းၶဝ်ၵႆႉဢဝ်သလိၵ်ႈဝႃႈ ဢီႈသင်ဝႃႈၼႆ ပေႃးၶၢဝ်းႁႅင်ႈမႃးၼႆ မႄႈႁဝ်းၶဝ်ၵႆႉမႃးၸႂ်းၶႃႈၼေႃႈ၊ တင်းၶဝ်ႈမုၼ်းၶဝ်ႈပွင်း ၵူႈၸိူဝ်ႉၵူႈမဵဝ်း သႂ်ႇထူင်ယဝ်ႉ ႁၢပ်ႇမႃးၶႃႈၼႃႇ။ မိူဝ်ႈပၢၼ်ၼၼ်ႉ မၼ်းမီးလူတ်ႉမီးၵႃးၶႃႈၼေႃႈ၊ ပႆမႃးၼႆႉ ၶၢဝ်းတၢင်းပဵၼ် 2 ဝၼ်း 3 ဝၼ်း ၸင်ႇၵွႆႈထိုင်။ ယဝ်ႉၵေႃႈ မႃးၼွၼ်းႁေ တီႈပၢင်မႂ်ႇသုင်ၼႆႉ ၶႂ်ႈဝႃႈ မွၵ်ႈ 10 ဝၼ်း 20 ဝၼ်း ၶႃႈယူႇၼေႃႈ၊ ၸင်ႇၵွႆႈပွၵ်ႈမိူဝ်းၶိုၼ်းႁေၼႆႉ။ မႄႈဢၼ်ဝႃႈၼႆႉ ႁၵ်ႉလုၵ်ႈၶႃႈၼႃႇ၊ တုၵ်ႉၶၵႃႈႁိုဝ် ၶၢမ်ႇယၢပ်ႇၵႃႈႁိုဝ်ၼႆၵေႃႈ ၵႂႃႇၸႂ်းလုၵ်ႈၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ယၢမ်ႈမီးပီႈဢၢႆႈ တီႈပဵၼ်သိုၵ်းမႃး ယၢမ်ႈမီးပေႃႈလုင်း တီႈပဵၼ်သိုၵ်းၶႃႈၼေႃႈ၊ ယၢမ်ႈမီးၼႃႉသၢင်ႇ တီႈပဵၼ်သိုၵ်းမႃးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၸွႆႈၵေႃႉသိုၵ်းၵေႃႉႁၢၼ်ႁဝ်းၼႆႉၵေႃႈ ၵုသူဝ်ႇမၼ်းၵႂႃႇတၢင်းလႂ်ၶႃႈၼေႃႈ၊ ၵုသူဝ်ႇမၼ်းၵႂႃႇတၢင်းလႂ်။ တွၼ်ႈၼင်ႇႁဝ်းလဵင်ႉ ၶဝ်ႈတူဝ်သတ်းတတ်းမႅင်း မိူၼ်ၸိူင်ႉၼင်ႇ မူမႃၵႃၵႆႇၸိူဝ်းၼႆႉ ပေႃးႁဝ်းဝႆႉၸႂ်ၸေႇတၼႃႇလီလီ ႁဝ်းလဵင်ႉၵႂႃႇၼႆ ႁဝ်းတင်းလႆႈၵုသူဝ်ႇၶႃႈၼေႃႈ။ ပေႃးႁဝ်းလဵင်ႉၵူၼ်းၼႆ ၼၢင်းယိင်းမိူဝ်ႈလဵဝ်ၼႆႉၼႆႉ ဢၼ်ဢၶႂၢင်ႉဢယေးမၼ်း ပဵင်းၵၼ်တင်းၵူၼ်းၸၢႆးယဝ်ႉ။ ၼၢင်းယိင်းၵေႃႈ ပဵၼ်ၼၢႆးယူၵ်ႉလႆႈၶႃႈၼေႃႈ၊ ပဵၼ်ၵြသူင်းဢီႈသင်တၢင်ႇတၢင်ႇၼႃးၼႃးလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ၵြသူင်းၵူႈၸိူဝ်ႉၵူႈမဵဝ်း ႁွင်ႈၵၢၼ်ၽၢႆႇဢသူဝ်းယႃႉၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပလၢတ်ႇၵြသူင်းဝႃႈ ဢီႈသင်ဝႃႈ ပဵၼ်ၼၢႆးဢမ်းၽိူဝ်းဝႃႈၼႆ မႄႈယိင်းၶိုၼ်ႈမႃးႁဵတ်းၵေႃႈလႆႈၼႆဝႃႈ။ မၼ်းဝႃႈ ၶၼၢတ်ႈမႄႈယိင်းၼႆႉ မႃးႁဵတ်းၼၢႆးယူၵ်ႉတင်းလၢႆၼႆဝႃႈၼႃႇ။ ၵူၼ်းၸၢႆးလႄႈမႄႈယိင်းၼႆႉ ၸၼ်ႉထၢၼ်ႈမၼ်းပဵင်းၵၼ်ယဝ်ႉ။ ၵူၺ်းၵႃႈ ၵႃႈၵွၼ်ႇပူၼ်ႉမႃးၼႆႉ မႄႈယိင်းၼႆႉ ထုၵ်ႇၵူတ်းၶီႇ ၶူမ်ႇၶီႇၶူမ်ႇႁဵင်ဝႆႉၼႆဝႃႈ။ ၼၢင်းယိင်းၶဝ် ၶႂ်ႈလႆႈၽူဝ်သီႇၵေႃႉၵေႃႈဢမ်ႇလႆႈၼႆ မၼ်းတေမႃးပူတ်းလွၵ်းပၼ်ဢၼ်ၼႆႉၼႆဝႃႈ ၶုၼ်တႄႉၼႆၶႃႈၼႃႇ။ ဢၶႃႈတႃႉ ၶႂ်ႈႁၼ်ယူႇၼေႃႈ ၼၢင်းယိင်းဢဝ်ၽူဝ်လႆႈသီႇၵေႃႉထႆႈ မီးတႄႉၵေႃႈၶႃႈၼႃႇ ၶႃႈဝူၼ်ႉဝႃႈတႄႉ။ ၶၼၢတ်ႈဢၼ်တီႈၶဝ်ႁဵတ်းမႃးၸိူင်းၼႆႉ မၼ်းတေ ႁဝ်းထႃႈတေယၢမ်ႈႁူႉယၢမ်ႈႁၼ် ႁဝ်းႁဵတ်းဢွၵ်ႇမႃး ၸိူင်းပွတ်းၸိူင်းပိတ်းဢၼ်ၼၼ်ႉ ၸိူင်းပိတ်းၸိူင်းပွတ်းဢွၼ်ႇၸိူဝ်းၼႆႉ ပေႃးၽူဝ်မၼ်းၵႂႃႇႁဵတ်းၵၢၼ်ၼႆၼႃႇ မေးမၼ်းသမ်ႉလၵ်ႉၵႂႃႇလဵၼ်ႈၽူဝ်ၼွႆႉတၢင်းလင် ႁဵတ်းၼႆၼၼ်ႉၶႃႈၼႃႇ။ မၼ်းတေမီးတႄႉၵေႃႈ လုၵ်ႈသမ်ႉလၵ်ႉဢဝ်ထူဝ်းရသပ်းထၢႆႇဝႆႉ ႁႂ်ႈသမ်ႉသူင်ႇၼႄပေႃႈမၼ်း ႁဵတ်းၼႆ ပေႃႈမၼ်းၵေႃႈသမ်ႉမႃး ႁဵတ်းၵဵဝ်ႇမႃးတီႈႁိူၼ်းၼႆႉ မႃးတူၺ်းၼႆႉ ဢေႈ ၼၼ်ႉၵေႃႈသမ်ႉဝႃႈ ၸႂ်ႉၽူဝ်ၼွႆႉမၼ်း ၶဝ်ႈၵႂႃႇယူႇတႂ်ႈၵူႇၼွၼ်းဝႃႈ ၶဝ်ႈၵႂႃႇယူႇၼႂ်းတူႈယဵၼ်းဝႃႈ ႁဵတ်းၼႆ ၵမ်ႈၽွင်ႈမီး ၶဝ်ႁဵတ်းၸိူင်းဢွၵ်ႇမႃးၼႆႉ ၵူၼ်းၸၢႆးမီးပဵၼ်သီႇႁႃႈၵေႃႉလူး ၼၢင်းယိင်းၵေႃႉလဵဝ် မၼ်းထၢႆႇပဵၼ်တႄႉၶႃႈၼႃႇ။ ပေႃးပိူၼ်ႈပၼ်ဢၶႂၢင်ႉဝႃႈ ၼၢင်းယိင်းၵေႃႉလဵဝ် ဢဝ်ၽူဝ်လႆႈသီႇၵေႃႉၼႆ ၶႃႈထၢင်ႇတႄႉ မၼ်းတေမီးတႄႉယူႇၶႃႈ ထၢႆႇမီးတႄႉယူႇၼႃႇ။ ၵူၼ်းၸၢႆးၵေႃႉလဵဝ် ဢဝ်မေးလႆႈသီႇၵေႃႉႁႃႈၵေႃႉၼႆ ပေႃးပေႃႇမႃးၸိူင်ႉၼၼ် သမ်ႉၼိုင်ႈၶႅၼ်းၶႅမ်ႉၶႃႈယူႇၼေႃႈ။ ၵူၺ်းၵႃႈ ၶႃႈထၢင်ႇတႄႉ ၸွင်ႇဝႃႈမၼ်းတေမီးၵႂၢမ်းသုၵ်းႁႃႉ ၸွင်ႇဝႃႈမၼ်းတေၶိုၼ်ႈယႂ်ႇမႂ်ႇသုင်ႁႃႉၼႆတႄႉၵေႃႈ ပႆႇလၢမ်းလႆႈ။ ၵမ်းႁဵတ်းၵႂႃႇႁဵတ်းမႃး ႁႂ်ႈမႅၼ်ႈၵၼ် ၽိတ်းႁူဝ်ၵၼ်ၼႆတႄႉ ၼိုင်ႈၶႅၼ်းၼႃႇၶႃႈယူႇၼေႃႈ။ ၶၼၢတ်ႈမၢင်ၵေႃႉၼႆႉ မီးၽူဝ်လဵဝ်မေးလဵဝ် ဢဝ်မေးမၼ်းတၢႆၵေႃႈမီးၶႃႈၼႃႇ။ ၵမ်းႁႂ်ႈပေႃးၵႂႃႇၺႃးၽူဝ်ၵူၼ်းၸၢႆး ဢွင်ႇပဵၼ်သၢမ်သီႇၵေႃႉ ပဵၼ်ၶီႈလဝ်ႈၶီႈယႃႈလၢႆလၢႆ ႁႂ်ႈဝႅင်းတၢပ်ႇပၼ်မၼ်းႁႂ်ႈၼႆၵေႃႈ ႁႂ်ႈတုၵ်ႉၶၵေႃႈၶႃႈယူႇၼေႃႈ။ မႃးဝူၼ်ႉၼႆႉ ဝူၼ်ႉၼမ်ႉပွင်ႇ။ ယဝ်ႉၵေႃႈ ၼၢင်းယိင်းၼႆႉ ပေႃးပဵၼ်တႆးႁဝ်းၼႆတႄႉ ၼၢင်းယိင်းႁၢမ်ႈလႆႈသၵ်းပၼ်ၶူဝ်းၵူၼ်းၸၢႆးဝႃႈ ႁဵတ်းၶဝ်ႈႁဵတ်းၽၵ်းပၼ်ဝႃႈၼႆ။ ပေႃးမၼ်းၼၢင်းဢဝ်ၽူဝ်သီႇၵေႃႉၼႆတႄႉ ဢမ်ႇပဵၼ်ၵၢၼ်ႁင်ၶႃႈယူႇ ၶႃႈၼႆႉ ယဝ်ႉၵေႃႈ လႆႈၵူမ်ႈသၵ်းၶူဝ်း တင်းဝၼ်းတင်းဝၼ်းၼႆယူႇၼေႃႈ။ ပေႃးၽူဝ်ၶဝ်ၵႂႃႇႁဵတ်းၵၢၼ်တင်းသီႇၵေႃႉၼႆတႄႉ မၼ်းလႆႈလူဝ်ႇယူႇႁိူၼ်းၼႆႉ ပႂ်ႉၵိၼ်ၽူဝ် ပႂ်ႉသၵ်းၶူဝ်းလွႆးလဵင်းႁေ ပႂ်ႉႁဵတ်းၶဝ်ႈႁဵတ်းၽၵ်းႁေ ႁဵတ်းၼႆတႄႉၶႃႈယူႇၼေႃႈ ၶႃႈၼႆႉတႄႉ တေပဵၼ်ႁိုဝ်မႃးတႄႉ ပႆႇႁူႉၶႃႈၼႃႇ မိူင်းထႆးတႄႉ ၽူႈယိင်းၼၢင်းသၢဝ် တၢင်းမိူင်းတႆးၶႃႈၼေႃႈ ပေႃးဝႃႈၶႂ်ႈလႆႈၽူဝ်သီႇၵေႃႉၼႆၵေႃႈ ဢွတ်ႇၵၼ်ၶဝ်ႈမႃးမိူင်းထႆးၼႆႉတူၺ်းၶႃႈၼႃႇ ၵူၺ်းၼႃႇ ၵူတ်းမၢႆၼႆႉ တေၽၢၼ်ႇၽၢၼ်ႇၼႆႉ ႁဝ်းၶႃႈပႆႇႁူႉၵေႃႈၶႃႈၼေႃႈ။ ၶႃႈႁၼ်မၼ်းမႃးလၢႆႉသူတ်းၶႃႈၼေႃႈ ၶုၼ်တႄႉၼႆႉ ၶႃႈယူႇဝႃႈ ပိူၼ်ႈဝႃႈလဵၼ်ႈလဵၼ်ႈၼႆဝႃႈ ဢၵျွင်းႁဝ်းမႃးၸႂ်ႈတႄႉၵေႃႈၶႃႈၼႃႇ ၶႃႈၶဝ်ႈၵႂႃႇတူၺ်းတၢင်းယူႇထုပ်ႉ မိူဝ်ႈၵၢင်ဝၼ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ ပီႈၼၢင်းၶိၼ်ၼေႃႈၶႃႈ။ မႂ်ႇသုင် ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ ၸဝ်ႈသၢဝ်ၶႃႈ မၢဝ်းၶမ်းၶႃႈၼေႃႈ။ မႂ်ႇသုင် ပီႈမွၼ်းၶမ်းၶႃႈၼေႃႈ။ ၵူႈၵေႃႉၵူႈၸဝ်ႈ မႂ်ႇသုင် ပေႃႈလုင်းၸၢႆးႁဝ်း မႂ်ႇသုင် ပီႈလူဝ်းၽိူဝ်ၶႃႈၼေႃႈ။ မႂ်ႇသုင် ပႃႈၼုမ်ႇၸႂ်လီၶႃႈၼေႃႈ။ ၶုၼ်မႄႈတၢမ်းၶႃႈၼေႃႈ။ ယိၼ်းၸူမ်း ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း။ ဝၼ်းမိူဝ်ႈၼႆႉၵေႃႈ တေတွင်ႈတၵ်ႉဝႆႉ မွၵ်ႈၵႃႈၼႆႉၼိုင်ႈ။ ပေႃးမီးၶၢဝ်းယၢမ်း တၢင်ႇၶမ်ႈၵႆမႃး တွင်ႈတၵ်ႉၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ ႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၼွၼ်းလပ်းၽၼ်လီၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။